ဢမ်ႇလႆႈဝႆႉသတိလႄႈ ၵိၼ်ၸွမ်းသူပ်း ၵိၼ်ၸွမ်းပၢၵ်ႇ ၵိၼ်ၸွမ်းတႆးၵေႃႉ ၵိၼ်ၸွမ်းတႆးသေႇ ၵိၼ်ၸွမ်း ၵေႃႈဝႃႈ ၸႂ်ၶႂ်ႈၵိၼ်ၶႂ်ႈပဵၼ်ၼၼ်ႉၼႃႇ ႁူႉတူဝ်ယူႇဝႃႈ ၸဝ်ႈၶွင်ၼၼ်ႉၼႃႇ ပဵၼ်ယေႃးၵႃႇ ယဵဝ်ႈၸဵမ်ၵေႃႈလီ လိူတ်ႈသုင်ၵေႃႈလီ မီးတူၺ်းတူဝ်ၵေႃႈလီၼႃႇ ၵိၼ်ၼမ်ႉမုၵ်ႈၼမ်ႉမၼ်းၼမ် ၶႃႈႁဝ်းလၢတ်ႈၵူႈဝၼ်း ၵူႈဝၼ်း မၼ်းတေပဵၼ်ငဝ်ႈၼႃႇ ႁဵတ်းႁႂ်ႈတၢင်းပဵၼ်ႁဝ်းၼၼ်ႉ ၵိူတ်ႇၶိုၼ်ႈၼမ်ၼႆၵေႃႈ ယင်းၸွမ်းၸႂ်ၸွမ်းသူပ်း ယင်းဢမ်ႇယိူၼ်ႉလႆႈ ဢမ်ႇဝႄႈလႆႈၼႃႇ ပေႃးပဵၼ်မႃးယဝ်ႉၼႆ ပီႈႁဝ်းၶဝ် ၼွင်ႉၶဝ်ၶႃႈၼႃႇ မၼ်းဢမ်ႇၸၢင်ႈဢမ်ႇမႅင်ႇၽႂ်ဝႃႈ မႅင်ႇပၼ်လုၵ်ႈၵေႃႈလီ ၽူဝ်ၵေႃႈလီ မေးၵေႃႈလီၼႃႇ ၵူၼ်းႁၵ်ႉၵေႃႈလီ ၵူၼ်းၸိူဝ်းဢၼ်ယူႇၸမ်ပဵၼ်ငိူၼ်ႈၶိူဝ်းသၢႆလိူတ်ႈၵၼ်ၵေႃႈလီဝႃႈ တၢင်းပဵၼ်လိူတ်ႈသုင် လိူတ်ႈတႅမ်ႇ ၶႆမၼ်း ႁူဝ်ပၼ်ႇ ႁူဝ်မဝ်း ႁူဝ်ၸီး ႁူဝ်ၶႆႈ ၸိူဝ်းၼႆႉ ႁွတ်ႈထိုင်ယေႃးၵႃႇ ဢၼ်မီးႁိူၼ်းသဵင်ႈႁိူၼ်း ဢၼ်မီးၵႃးသဵင်ႈၵႃး မီးငိုၼ်းၵဵပ်းႁွမ်ၼႂ်းပၢၼ်ႇၵေႃႈ ၸၢင်ႈသဵင်ႈၼၼ်ႉ ပိူၼ်ႈႁွင်ႉဝႃႈယေႃးၵႃႇ ဢၼ်ဢမ်ႇမီးၸိူဝ်ႉမီးမႅင်းၼႆၶႃႈၼႃႇ။ ႁွတ်ႈထိုင်ဢၼ်ၶႃႈၼေႃႈ ၸွမ်းၼင်ႇ ႁူဝ်ၸႂ် ယေႃးၵႃႇမၢၵ်ႇႁူဝ်ၸႂ်သေၵေႃႈလီၼႃႇ ယေႃးၵႃႇ ၶႆမၼ်းၼႂ်းလိူတ်ႈသုင်ၵေႃႈလီ လိူဝ်ၼၼ်ႉမႃးၵေႃႈၼေႃႈ တေပဵၼ်ယေႃးၵႃႇ ၸွမ်းၼင်ႇၵိၼ်သႃႇၵေႃႈလီ ၸိူဝ်းၼႆႉၶႃႈၼႃႇၼေႃႈ။ ၽႂ်ၵေႃႈလီၼႃႇ သင်ၸိူဝ်ႉဝႃႈ ႁဝ်းႁူႉဝႃႈ ၵူၼ်းႁဝ်းၼၼ်ႉ ၵိူတ်ႇမႃး တႃႇတေမီးတၢင်းပဵၼ်ဝႃႈၼႃႇ ၵိူတ်ႇမႃးယဝ်ႉႁေလႄႈၼေႃႈ ၶုၼ်ၶမ်းလႃႉၼႆၶႃႈၼေႃႈ မႂ်ႇသုင်ၶႃႈ။ ၶုၼ်ၶမ်းလႃႉ ၶုၼ်ၶိၼ်ႇလႃႉယီႇၼႆၶႃႈၼေႃႈ မႂ်ႇသုင်ၶႃႈ။ ပီႈယူႇ မီးယူႇၶႃႈႁႃႉ ယႃတပ်း ဢေႃႈ ယႃတပ်းၼႆၶႃႈၼေႃႈ ထၢမ်မႃးလွင်ႈယႃတပ်းၼႆၶႃႈၼေႃႈ မႂ်ႇသုင်ၶႃႈ။ ၶႃႈဢမ်ႇတၼ်းလႆႈဢၢၼ်ႇၼိတ်ႉၼိုင်ႈၶႃႈၼေႃႈ။ ၸၢႆးတီၼွႆႉ ဢမ်ႇလႆႈယူႇယဝ်ႉၼေႃႈ ၸၢႆးတီၼွႆႉ ၸွႆႈဢၢၼ်ႇပၼ်ဢိတ်းၶႃႈ ၸၢႆးတီၼွႆႉၶႃႈၼေႃႈ ၸၢႆးတီၼွႆႉ တေဢၢၼ်ႇလိၵ်ႈတႆးလႆႈဢိတ်းၶႃႈၼေႃႈ။ ၸွႆႈတွပ်ႇပၼ်ဢိတ်းၶႃႈ။ ပေႃးဝႃႈယႃတပ်းၼေႃႈ ယႃဘำรุงตับၵေႃႈလီ ယႃၵိၼ်တႃႇႁဵတ်းႁႂ်ႈတပ်းတူဝ်ၸဝ်ႈၵဝ်ႇ ယူႇလီၵတ်းယဵၼ်ၼၼ်ႉၼႃႇ တေပဵၼ်တူဝ်ၼႆႉၶႃႈၼေႃႈ။ ဢၼ်ၼႆႉၵဵဝ်ႇလူၺ်ႈတပ်းၼေႃႈ ၵဵဝ်ႇလူၺ်ႈမၢၵ်ႇလမ်းၶႃႈ တူဝ်ၼႆႉၶႃႈၼေႃႈ။ ယဝ်ႉၵေႃႈပဵၼ်လီႉၼေႃႈ ယဵဝ်ႈ ပိူၼ်ႈႁွင်ႉဝႃႈ ယဵဝ်ႈၵႅၼ်းၼၼ်ႉၵေႃႈ ဢၼ်ၼႆႉၸွႆႈလႆႈၶႃႈၼႃႇ။ တေႃႈလဵဝ်မီးဝီႇတီႇဢူဝ်ႇၼေႃႈ ဢၼ်ပဵၼ်တူဝ်ထူပ်းၼွင်ႉၼုမ်ႇၼၼ်ႉၼႆၶႃႈၼႃႇ လၢတ်ႈထိုင်ယူႇဝႃႈ ၽႂ်ၵေႃႈလီ ပဵၼ်ယဵဝ်ႈၵႅၼ်း ယဵဝ်ႈဢမ်ႇသုတ်းဢမ်ႇသဵင်ႈ ယဵဝ်ႈဝၼ်းၼိုင်ႈ ၵၢင်ဝၼ်းႁႃႈႁူၵ်းပွၵ်ႈ ၵၢင်ၶိုၼ်းၸဵတ်းပႅတ်ႇပွၵ်ႈၼႃႇ။ ယိၼ်းၸူမ်းၶႃႈ ၶုၼ်သႅင်ၼႆၶႃႈၼႃႇ ၶုၼ်သႅင် ဢၼ်သူင်ႇပၼ်မႃးမွၵ်ႇမႅင်းသီႇၼေႃႈ ၶုၼ်သႅင်သူၺ်ႇၼႆၶႃႈၼေႃႈ ယိၼ်းၸူမ်းၶႃႈ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းယဝ်ႉ ယိၼ်းၸူမ်းထႅင်ႈၶႃႈၼေႃႈ ယိၼ်းၸူမ်းတႄႉတႄႉၶႃႈ ယိၼ်းၸူမ်းၼမ်ၼမ်ၶႃႈ ဢေႃႈၼႃႇ ႁူဝ်ၸႂ်တဵၼ်ႈတိုတ်ႉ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 ၼႃႇ ပဵၼ်မင်ႇၵလႃႇတႄႉတႄႉၶႃႈ ပဵၼ်မင်ႇၵလႃႇၶႃႈ။